တွၼ်ႈတႃႇတေပဵၼ်မႃး 12 ပီ သိုဝ်ႇၼုမ်ႇၼၼ်ႉၵေႃႈ ဢမ်ႇၸႂ်ႈမီးၵူၼ်းသိုဝ်ႇၼုမ်ႇၵူၺ်းၶႃႈၼေႃႈ။ တီႈလႆႈမီးသုၼ်ႇႁူမ်ႈၵေႃႈ တေမီးလုၵ်ႈႁဵၼ်းႁႅင်းၵၢၼ် ၼႂ်းၶႅမ်ႉတီႈႁဝ်းၶႃႈလႆႈၵႂႃႇသွၼ်လိၵ်ႈပၼ်။ ယဝ်ႉၵေႃႈ မီးၵူၼ်းၼုမ်ႇလၢႆလၢႆတီႈ မိူၼ်ၼင်ႇလုၵ်ႈႁဵၼ်းၶွမ်းၶႃႈၼေႃႈ။ လႄႈ ၶွပ်ႈၶူပ်ႇ 12 ပီၼႆႉၵေႃႈ ႁဝ်းၶႃႈၶႂ်ႈလုၵ်ႈဢွၼ်ႇၼႂ်းၶႅမ်ႉ လႆႈမီးသုၼ်ႇႁူမ်ႈပႃးၶႃႈၼေႃႈ။ ၵေႃႈလႆႈႁၢင်ႈႁႅၼ်းၵႂႃႇၸတ်းၵိတ်ႉၸၵမ်ႇပၼ်ၶဝ် ၼႂ်းဝၼ်းၼၼ်ႉၼႆၶႃႈ။ ၼႂ်းဝၼ်းၶွပ်ႈၶူပ်ႇ 12 ပီ သိုဝ်ႇႁႅင်းၼုမ်ႇၼၼ်ႉ တႃႇႁႂ်ႈလုၵ်ႈႁဵၼ်းလႆႈမီးသုၼ်ႇႁူမ်ႈ ႁဝ်းလႆႈဢွၼ်ၵၼ်တႅမ်ႈၵၢတ်ႉယွၼ်းသူးပၼ်သိုဝ်ႇႁႅင်းၼုမ်ႇၶႃႈ။ ၶဝ်ထၢမ်မၼ်းငၢမ်းၼႃႇ ၶဝ်ထၢမ် ထႅင်ႈဢၼ်ၼိုင်ႈၵေႃႈ တၢင်းၶူးလႄႈလုၵ်ႈႁဵၼ်း လႆႈဢွၼ်ၵၼ်လဵၼ်ႈၵဵမ်း။ လိုၼ်းသုတ်းမႃးၵေႃႈ တႃႇႁႂ်ႈပဵၼ်တီႈမၢႆတွင်း ႁူမ်ႈၵၼ်ထၢႆႇၶႅပ်းႁၢင်ႈ ၼႂ်းဝၼ်းၼၼ်ႉၶႃႈ။ ဢမ်ႇၸႂ်ႈတီႈၵဵင်းမႂ်ႇၵူၺ်း တီႈႁဝ်းၶႃႈလႆႈၸတ်းႁဵတ်းၶႃႈၼေႃႈ၊ တီႈၼႂ်းမိူင်းတႆးႁဝ်းၵေႃႈ လႆႈၸတ်းႁဵတ်းမိူၼ်ၵၼ်ၶႃႈ။ ၵေႃႈ ဢၼ်ၼႆႉပဵၼ်ၼႃႈၵၢၼ်သိုဝ်ႇႁႅင်းၼုမ်ႇႁဝ်းၶႃႈ ဢၼ်လႆႈႁဵတ်းၶႃႈၼႃႈ။ ၵေႃႈၶႃႈ ၼႆႉပဵၼ်ပိုၼ်းၵႅပ်ႈသိုဝ်ႇႁႅင်းၼုမ်ႇႁဝ်းၶႃႈ။ တွၼ်ႈတႃႇတေၶဝ်ႈၼႂ်းႁူင်းႁဵၼ်းလႆႈႁႃႉ ၸိူင်ႉၼၼ်ၶႃႈ။ လုၵ်ႈဢွၼ်ႇၼုမ်ႇၸိူဝ်းၼႆႉ ဢၼ်သူၵႂႃႇတၢင်းသုတ်း ႁဵတ်းၶဝ်တေတၢင်းမႃးၼႆႉ တေလၢတ်ႈၼႆႉ ဢၼ်တၢင်းသုတ်းၼႆႉ ၵမ်းလဵဝ်ၼႆႉ ၶဝ်ၵႂႃႇၶိုၼ်ႈပၢင်သွၼ်ၶွမ်ႇပိဝ်ႇတႃႇ SS&Y မႃး လူင်းမႃး ၶဝ်လႆႈတင်ႈၸုမ်းၼႆဝႃႈ ၶဝ်မႃး ၵုမ်ႇႁဝ်း မႃးဝႃႈ ၵူႈၼႆဝႃႈ ႁဝ်းၶႃႈၼႆႉ ႁဝ်းၶႃႈလႆႈတင်ႈၸုမ်းၼႆ လႆႈၶူးၵေႃႈဝၢင်းၶဝ် သူလႆႈတင်ႈယၢင်ႇၸုမ်း တႆးၼႆႉ ပေႃးမီးသၢမ်ၵေႃႉ ၵေႃႈၶႂ်ႈတင်ႈၸုမ်းထႅင်ႈတိၵ်းတိၵ်း။ ပေႃးတင်ႈၸုမ်းၼႆႉ မီးမႃႇၼၸုမ်းမႃး တႃႇတေၽွမ်ႉသဵင်ပဵင်းပၢၵ်ႇၵၼ်ၵေႃႈဢမ်ႇပဵၼ် မၼ်းတေတႅၵ်ႇယၢႆႈပဵၼ်တိၵ်းတိၵ်း ၶႃႈ။ ၶဝ်ၵေႃႈဝႃႈ ဢမ်ႇၸႂ်ႈၶႃႈၶူးၼႆဝႃႈ။ တေႃႈလဵဝ်ၼႆႉ ၼၢင်းယိင်းၶဝ်ၵေႃႈ ပေႃးလူင်းမႃး ၶဝ်မီးၸုမ်းၼၢင်းယိင်းၼႆဝႃႈ။ သိုၵ်းၼႆႉၵေႃႈ ပိူၼ်ႈမီးၸုမ်းသိုၵ်းပိူၼ်ႈ ၸုမ်းၵၢၼ်မိူင်း။ ႁဝ်းၶႃႈ ၵူၼ်းၼုမ်ႇ ဢၼ်သိုၵ်းၵေႃႈဢမ်ႇၸႂ်ႈ ဢၼ်ၶဝ်ႈၼႂ်းၵၢၼ်မိူင်းၵေႃႈဢမ်ႇၸႂ်ႈ ဢၼ်ၶဝ်ႈၼႂ်းၸုမ်းၼၢင်းယိင်းၵေႃႈဢမ်ႇလႆႈ ၸိူဝ်းၼၼ်ႉ ႁဝ်းၶႃႈတေၵႂႃႇယူႇၵႃႈလႂ်ၼႆ။ ႁဝ်းၶႃႈပဵၼ်ဢွၼ်ႇၸၢႆးၸိူဝ်းၼႆႉ ႁဝ်းၶႃႈတေၵႂႃႇယူႇၵႃႈလႂ်။ ၵွပ်ႈပိူဝ်ႈၼၼ်လႄႈ ႁဝ်းၶႃႈယွၼ်းတင်ႈၸုမ်း ႁႂ်ႈလႆႈႁဵတ်းၵၢၼ် ပုၼ်ႈတႃႇၵူၼ်းၼုမ်ႇႁဝ်းၵႂႃႇၼၼ်ႉၼႃႇ။ လႄႈ ႁဝ်းၶႃႈတေတင်ႈ ပေႃးသူတေႁဵတ်းၸိူင်ႉၼၼ်ၵေႃႈ ဢမ်ႇပဵၼ်သင်၊ ၵူၺ်းၵႃႈ ဢဝ်ၼႆႉၵႂႃႇ ယႃႇပေႁႂ်ႈလႆႈၵႂႃႇတင်ႈထႅင်ႈၸုမ်းထႅင်ႈတိၵ်းတိၵ်းၼႃႇ။ ၵူႈၵေႃႉလႆႈသင်ႇႁဝ်းၸိူင်ႉၼၼ် မိူဝ်ႈ 2002။ ဝၼ်းၼၼ်ႉ ႁူင်းႁဵၼ်း SSM ႁူင်းႁဵၼ်းၸၼ်ႉတွင်း ဢၼ်ဝၼ်းၼၼ်ႉ တေယဝ်ႉသုတ်းထီႉသွင်ၵူၺ်း။ ႁဵတ်းၼၼ်လႄႈ ၶဝ်ၵေႃႈတင်ႈမႃး။ ဢမ်ႇၸႂ်ႈဝႃႈ ၶဝ်မီးငိုၼ်းမီးတွင်းသင်၊ မၢင်ၵေႃႉၵေႃႈ ၵႂႃႇႁဵတ်းလုၵ်ႈလဵင်ႉပိူၼ်ႈၼႆႉ မၢင်ၵေႃႉၵေႃႈ ၵႂႃႇလႆႈငိုၼ်းလႆႈၶဝ်မႃးႁူမ်ႈ မၼ်းၸင်ႇၶဝ်ၵႂႃႇၶၢတ်ႈငိုၼ်းဢွၵ်ႇႁဵတ်းလင် တၢင်းၵိၼ်ၼႆႉဢမ်ႇမီး လႆႈၵႂႃႇယွၼ်းၵျွင်းမုၼ်ၸဝ်ႈမႃးၵိၼ် လႆႈၶူးၸဝ်ႈၼႆႉ ၶဝ်ႈသွႆးမႃးမႃႉဝႃႈ ပႃတိုၵ်းတႃဝႃႈ ၶဝ်ႈသၢၼ်းၼႆႉ ယွၼ်းမႃးတင်ႈႁိုဝ် ပေႃးပဵၼ်ၸုမွၼ်ႇဢၼ်ၼိုင်ႈၼႆႉ ယိူၼ်ႉယူႇယိူၼ်ႉၵိၼ် ႁဵတ်းသင်ၵႃႈ ငိုၼ်းလိူၼ်ၼၼ်ႉဝႃႈ ၶဝ်ဢမ်ႇမီးၶႃႈ။ ပေႃးဝႃႈႁဵတ်းၵၢၼ်ၵၼ်ၼႆ မၢင်ၵေႃႉၵေႃႈ ၵႂႃႇၵိၼ်ၸၢင်ႈပိူၼ်ႈ ပေႃးလႆႈမႃး မႃးလဵင်ႉၵၼ် တၢၼ်ႇၶဝ်ႁဵတ်းၼၼ်သေလႄႈ ၶဝ်ယၢင်ႈၶိုၼ်ႈ ယၢင်ႈၶိုၼ်ႈ ယၢင်ႈၶိုၼ်ႈမႃး ထိုင်ဝႃႈယိုၼ်းယၢဝ်းမႃးထိုင်ဢႃႇယု 12 ပီၼႆၵေႃႈ ယိၼ်းၸူမ်းဢဝ်ၶႃႈၼႆႉ တႄႉတႄႉ ဢၼ်ၵေႃႇသၢင်ႈမႃး ဢၼ်တၢင်းသုတ်းမၼ်းၵေႃႈ ပဵၼ်လုၵ်ႈၼွင်ႉတပႄးၶူးပွႆးၼင်ႇၵဝ်ႇ ၶဝ်ၵေႃႈ လူဝ်ႇဢီႈသင်ၼႆၵေႃႈ ၶဝ်တေလႅၼ်ႈမႃးႁႃၶူးတႃႇသေႇ တေမိူဝ်းယူႇၸဵင်းမႆႇ တေႁဵတ်းၸိူင်ႉႁိုဝ် ႁဝ်းတေလႆႈႁဵတ်းၸိူင်ႉႁိုဝ် ႁဝ်းတေလႆႈဢွၼ်ၸိူင်ႉႁိုဝ် ဢၼ်ၼၼ်ႉ ၶူးၵေႃႈ တင်းထႃႈတင်းလႃႇ တင်းပၼ်ဢၵျၢင်ႇၶဝ်ၵႂႃႇ ၶဝ်ၵေႃႈ ပေႃးဝႃႈသိုဝ်ႈသိုဝ်ႈမၼ်း ဢၼ်ႁဵတ်းမႃးတေႃႇထိုင်ဝၼ်းမိူဝ်ႈၼႆႉၼႆၵေႃႈ ၶဝ်ၵေႃႈဢဝ်တီႈပၢႆးမူၼ်ႈၶူးႁဵတ်းမႃးမီးတင်းၼမ်။ ၶူးၵေႃႈလၢတ်ႈဝႃႈ ပေႃးပွင်ႇၸိူင်ႉၼၼ် ပေႃးၶူးယွင်ႈယေႃးဢၼ်ၼိုင်ႈ ၸုမ်းၼႆႉ မိူဝ်ႈၶဝ်တင်ႈမႃး ၶဝ်မီးငူပ်ႉဢၼ်ပရူဝ်ႇၵျႅၵ်ႉဢၼ်ပိူၼ်ႈၸွႆႈ ဢိင်ၼိူဝ်ၼမ်ႉၸႂ်ဢၼ်ၶႂ်ႈႁဵတ်းၶႂ်ႈသၢင်ႈႁႂ်ႈလႆႈ ၶဝ်ၸင်ႇတင်ႈမႃး။ ပေႃးဝႃႈၶဝ်တင်ႈမႃး ၶဝ်ၶၢမ်ႇယိူၼ်ႉလႆႈတႄႉ ၶဝ်ၶၢမ်ႇဢိုပ်းတႄႉ ၶဝ်ၶၢမ်ႇယၢပ်ႇတႄႉ ယဝ်ႉၶဝ်ယင်းဢႃႈ ငိုၼ်းဢၼ်ၶဝ်လႆႈဢိတ်းဢိတ်းၼၼ်ႉ ၶဝ်ႁဵတ်းၵၢၼ်လႆႈၼမ်ၼမ်။ မၢင်ၸုမ်းၼႆႉ မီးငိုၼ်းၶဝ်ႈၼမ်ၼမ် ပိူၼ်ႈၸွႆႈထႅမ်ၼမ်ၼမ် ဢဝ်ၼႄၽၢင်ႁၢင်ႈ ငိုၼ်းၼၼ်ႉ ၸႂ်ႉၸၢႆႇ သုၼ်ႇတႃႇပၢင်ၵုမ်ႁိုဝ် ၵိၼ်လဵင်ႉၵၼ်ႁိုဝ် ၵႂႃႇလႄႇတီႈတီႈႁိုဝ်ၼမ်။ ၵူၺ်းၵႃႈ သိုဝ်ႇႁႅင်းၼုမ်ႇၼႆႉ ဢဝ်ငိုၼ်းဢိတ်းဢိတ်းၼိုင်ႈ ႁဵတ်းၵၢၼ်လႆႈၼမ်ၼမ်။ ၼႆႉပဵၼ်ဢၼ်မိူဝ်ႈၵႆႈ ဢၼ်လႆႈသူၵႂႃႇၸိူဝ်းၼၼ်ႉ။ မိူၼ်ၼင်ႇ လုၵ်ႈဢွၼ်ႇတႆးႁဝ်း ၵႂႃႇယူႇၸဵင်းမႆႇ ပိၵ်ႉသမ်ႉဝႃႈ လႆႈၵႂႃႇသွၼ်လိၵ်ႈၼႂ်းႁူင်းႁဵၼ်းၼႆႉ ပိူၼ်ႈသွၼ်လိၵ်ႈထႆး ၼႆႉ ၵူဝ်လိုမ်းၵႂၢမ်းတႆးၼႆႉ ဢၼ်တၢင်းသုတ်းၼႆႉ ၶဝ်တေၵႂႃႇၵူႈတၢင်းသွၼ်ၸွမ်းၵႅမ်ႈ ၼိုင်ႈဝၼ်း ၼိုင်ႈပၢတ်ႈၼႆႉ 3 ဝၼ်း သွၼ်မၼ်းလိၵ်ႈတႆး။ လုၵ်ႈဢွၼ်ႇၼႆႉ ၵႂႃႇယူႇႁူင်းႁဵၼ်းထႆးမႃးၵႂႃႇၶႃႈမႃး ၶဝ်လႆႈသွၼ်မၼ်းလိၵ်ႈတႆး။ ၼိူဝ်ၼၼ်ႉၵေႃႈ ဢၼ်ၸိူဝ်းလႆႈယူႇႁူင်းႁဵၼ်း ပေႃႈမႄႈဝႃႈလႆႈၵေႃႈပဵၼ်ႁိုဝ် မိူင်းၵူၼ်းၼႆႉ တီႈသုတ်းမၼ်းလႆႈသွင်ၵႃႈၵျွင်း ႁႂ်ႈမီးၵႃႈၵႃးလူဝ်ႇႁပ်ႉသူင်ႇ ပေႃးဢူႈမႄႈၵႂႃႇႁဵတ်းၵေႃႇသၢင်ႈယူႇၵႃႈၼႆႉ ပေႃးႁဵတ်းမီးတီႈဢႃႇၽိမ်းၼႆႉၼႆၼႃႇ ပေႃးဢမ်ႇႁိုင်ၼၢၼ်းမႃး ဢူႈမႄႈၶၢႆႉၵႂႃႇ ဢူႈၼႆႉဢမ်ႇၸႂ်ႈဢဝ်ၶၢႆႉၸွမ်း ၵႃႈလႆႈမီးၵႃးႁပ်ႉသူင်ႇ လိူင်ႈငိုၼ်းတွင်းၸႂ်ႉသၢႆၸိူဝ်းၼႆႉႁိုဝ် ၶဝ်ၵေႃႈၸွႆႈထႅမ်ဝႆႉဢိတ်း ၶဝ်ၵေႃႈႁဵတ်းၵၢၼ်မႃး လိူဝ်သေၼၼ်ႉ ၵႃႈဝႆႉၼႆႉမႃးၵေႃႈ တေႃႈလဵဝ် မိူၼ်ၼၼ်လႄႈ ႁဵတ်းၼႂ်းမိူင်းထႆး ႁဵတ်းၼႂ်းမိူင်းထႆးဢႃႈလႄႈ ဢဝ်ၵူၼ်းၼုမ်ႇမိူင်းၼႆႉၵႂႃႇ ၵႃႈၸႃႉလီၵႂႃႇမႃး ပႆၵႃႈၵိၼ်လဵင်ႉမၼ်းၵေႃႈ ဢမ်ႇၸႂ်ႈငၢႆႈ။ ပေႃးၼၼ် ၵူႈယၢမ်းမႃးၶႃႈ ပိူဝ်ႈသူတေတေႃႉၵူၼ်းႁေမႃးႁဵတ်းမိူင်းၼႆႉ သူဢဝ်ၵူၼ်းသူမိူဝ်းႁဵတ်းၼႂ်းမိူင်းလီၼႄႇ ၵူႈၵေႃႉယၢမ်ႈဝႃႈ ႁူဝ်ၼႃႈၶဝ်ၼႃႇ မႃးဢုပ်ႇၵူႈၵေႃႉ ၵမ်းၼႆႉၵေႃႈ တၢင်ႇဝႃႈမႃးပူၵ်းပွင် ႁဵတ်းႁႂ်ႈပဵၼ်ၼင်ႇဢၼ်ၶူးဝႃႈ ဝႃႈၶိုဝ်းႁဝ်းတေပေႃးတေႃႉၵူၼ်း 20-30 မိူင်းၼႆႉၵႂႃႇမိူင်းပုၼ်ႉ ၼိုင်ႈ ၸရိတ်ႉတၢင်းဢၼ်တေၵႂႃႇ သွင် တေလႆႈၵူဝ်ယွၼ်ႉႁွင်ႉမီး မႃးပူင်တီႈမီးဝတ်းမီးဝႂ် သၢမ် ႁဝ်းတေလၢတ်ႈၵႂၢမ်းတႆး သွၼ်ၵႂၢမ်းတႆး ပၼ်ႁိုၼ်ႈႁိုၼ်ႈ မီးငိုၼ်းမီးငေး ပေႃးလီၸင်းပိူၼ်ႈ ထိုင်ၸၢင်ႈပဵၼ်ၽေးပဵၼ်လီႁဝ်း ငိုၼ်းဢၼ်တေသဵင်ႈၼၼ်ႉ မၼ်းတေသဵင်ႈၼမ်လိူဝ်သေ ဢၼ်ႁဝ်းတေမႃးတင်ႈႁႂ်ႈႁဵတ်းၵႃႈၼႆႉ ၵႃႈၼႆႉၼႆႉ ႁဝ်းၵေႃႈတေလႆႈယူႇၼႂ်းၵႄႈပီႈၵႄႈၼွင်ႉႁဝ်း ႁဝ်းၵေႃႈ ဢၼ်တေၸွႆႈလႆႈၵႃႈပုၼ်ႉႁႃႈၵေႃႉ ႁဝ်းတေၸွႆႈလႆႈၵႃႈၼႆႉ 10 ၵေႃႉၼႆ ၶူးဝႃႈၼႆ ၶဝ်ၵေႃႈၸင်ႇၶတ်းၸႂ်ႁဵတ်းမႃးလႄႈ ၸင်ႇၵွႆႈမႃးသၢင်ႈလႆႈၵႃႈၼႆႉ မႃးသၢင်ႈၵႃႈၼႆႉ ၵမ်းၼႆႉမႃး ဢူဝ်ႈ ၶူးၵေႃႈဝႃႈ ၽိူဝ်ႇသူတေဢဝ်ၸိုဝ်ႈ သျၢမ်းယိူတ်ႈပဝႃႇသူၼၼ်ႉမႃး တႃႇသူႁဵတ်းၵၼ် ၵူၼ်းၼုမ်ႇမိူင်းတႆး ၵူၼ်းၵၼ်ႁိုဝ် ဢမ်ႇၶႂ်ႈဝႃႈမၼ်းမီးၸုမ်းၼမ် ၶူးဝႃႈၼႆ ၶဝ်ၵေႃႈၸင်ႇမႃးႁူမ်ႈၵၼ်တင်း ၶူးၶိူဝ်းလဵဝ်သူ ဢၼ်တင်ႈၸုမ်းၵူၼ်းၼုမ်ႇမိူင်းတႆး ယိူင်းဢၢၼ်းတႄႉ တႃႇတေပူၵ်းပွင်ၵူၼ်းၼုမ်ႇ ႁႂ်ႈၶိုၼ်ႈယႂ်ႇမႂ်ႇသုင်လႄႈ ႁႂ်ႈမီးတၢင်းႁူႉၵႂၢင်ႈၵႂႃႇ မၼ်းပဵၼ်ၶေႃႈယိူင်းဢၢၼ်းသုင်သုတ်း သိုဝ်ႇႁႅင်းၼုမ်ႇၶဝ် တႄႇမိူဝ်ႈၶဝ်ၶႂ်ႈတင်ႈလႆႈ တေတင်ႈလႆႈမႃးထိုင်ပၢင်ၵုၼ်းၼၼ်ႉၼေႃႈ။ ၼႆႉလႄႈ ပဵၼ်ပိုၼ်းၵႅပ်ႈသိုဝ်ႇႁႅင်းၼုမ်ႇ ၸွမ်းၼင်ႇဢၼ်ၶူးလႆႈႁူႉမႃး။ သူၸိူဝ်းၼႆႉၵေႃႈ သွၼ်ႁဵၼ်းၵႂႃႇယဝ်ႉၵေႃႈ ၶိုၼ်းသိုပ်ႇႁဵတ်း သၢင်ႈႁၢင်ႈပွင်မိူၼ်ၼင်ႇသိုဝ်ႇႁႅင်းၼုမ်ႇ ထတ်းသၢင်မႃးလႆႈ ယႂ်ႇၵႂႃႇယွၼ်းၵိၼ် ၶဝ်ႈသွႆးမႃးမႃး တီႈၵျွင်းမုၼ်ၸဝ်ႈလႆႈမႃးသၢင်ႈၼၼ်ႉ သူယူႇၼႂ်းမိူင်းၼႆႉ သူတမ်းယၢပ်ႇၽိုတ်ႇတႃႇၼၼ်ႉ။ မိူင်းပုၼ်ႉမိူင်းႁဝ်းၵေႃႈ ဢမ်ႇၸႂ်ႈ ဝတ်ႉဝႃးၵေႃႈ ဢမ်ႇမီး ဢမ်ႇလႆႈၵူဝ် ယႄးမိူင်းပိူၼ်ႈ တီႈၺွပ်းထႅင်ႈ တႃႇႁႃၵိၼ်လဵင်ႉတွင်ႉၵေႃႈ လဵဝ်ၼႆႉ ၶဝ်ယင်းၶတ်းၸႂ်ႁဵတ်းလႆႈ ပေႃးၼႆ ၶူးၵေႃႈယူႇယၢမ်း မိူင်းဝႃႈ မိူင်းၼွၵ်ႈ ယူႇဢၼ်ၶူးလႆႈမႃးသွၼ်တီႈၼႆႈၵေႃႈ တေႁဵတ်းလႆႈမိူၼ်ၼင်ႇ သိုဝ်ႇႁႅင်းၼုမ်ႇမႃးထႅင်ႈယူႇ။ ၵူၺ်းၵႃႈ ၶႂ်ႈႁႂ်ႈမၼ်းပဵၼ်ၸုမ်းၵဝ်ႇ ၸုမ်းမႂ်ႇ ၸုမ်းတႅၵ်ႇဢွၵ်ႇ တႅၵ်ႇထႅင်ႈတီႈၼႆႈတႄႉ ယႃႇႁႂ်ႈလႆႈပဵၼ်သေၵမ်းၼႆ ဝၼ်း 12 သိုဝ်ႇႁႅင်းၼုမ်ႇၼႆႉ ၶူးယွၼ်းသင်ႇလၢတ်ႈၼႆႉသေ ယိၼ်းၸူမ်းၶွပ်ႈၸႂ်ထိုင် ၵူႈၵေႃႉၵူႈၵူၼ်း တင်းၵေႃႉႁၢင်ႈပွင်ၼႆႉ တင်းၵေႃႉမႃးပွင်ၸွႆႈထႅမ်တီႈၼႆႈ တႄႉၵႃႈတေႁဵတ်းသၢင်ႈၵႂႃႇ မိူဝ်းၼႃႈၵေႃႈ ၶႅၼ်းတေႃႈၸွႆႈထႅမ်မၼ်းၼႆသေၵမ်း ၶႃႈ။ ပေႃးဝၼ်းၼၼ်ႉတႄႉၵေႃႈ ၸႅၵ်ႇဢွၵ်ႇပဵၼ်သၢမ်ၶၢဝ်းၼေႃႈ။ ၵေႃႈပွတ်းၼိုင်ႈၼႆႉၵေႃႈ တေပဵၼ်ႁၢင်ႈႁႅၼ်း မိုဝ်း ၸွႆႈၵၼ်ႁဵတ်းၶဝ်ႈၽၵ်း တႃႇၵၢပ်ႈသွမ်းဝၼ်း။ ၵေႃႈ ၵွၼ်ႇသွမ်းဝၼ်းၵေႃႈ လႆႈမီးလွင်ႈတူင်ႉၼိုင်ဢီးလွတ်းလွတ်း ႁႂ်ႈၵူႈၵေႃႉလႆႈႁူမ်ႈၵၼ် တႅမ်ႈလိၵ်ႈထိုင် 12 ပီ သိုဝ်ႇႁႅင်းၼုမ်ႇၼၼ်ႉၼႃႇ။ ၵေႃႈၼၼ်ႉၼႆႉၵေႃႈ ပဵၼ်တိုဝ်ႉတၢင်း ဝၢႆးၼၼ်ႉၵေႃႈ လႆႈၵၢပ်ႈသွမ်းဝၼ်း၊ ၵၢပ်ႈသွမ်းဝၼ်း တီႈသင်ႇၶၸဝ်ႈယဝ်ႉၵေႃႈ ပွတ်းဝၼ်းမႃးၵေႃႈ ႁူမ်ႈၵၼ်ႁပ်ႉၽွၼ်းတီႈသင်ႇၶၸဝ်ႈသေ ၵေႃႈဝၢႆးၼၼ်ႉမႃးၵေႃႈ ထိုင်ၶၢဝ်းပွၵ်ႈၶိုၼ်းၵၼ်မၼ်းၼႆလႄႈ ၵေႃႈယိူင်းဢၢၼ်းလၵ်းလၵ်း တီႈဝူၼ်ႉဝႆႉတႄႉၵေႃႈ ႁႂ်ႈၽူႈႁၢပ်ႇၵၢၼ် လႄႈ လုၵ်ႈႁဵၼ်းသိုဝ်ႇႁႅင်းၼုမ်ႇ တင်းမူတ်း လႆႈမႃးႁူပ်ႉထူပ်းၵၼ် လႄႈ မီးလွင်ႈတူင်ႉၸွမ်းၵၼ် ထႅင်ႈၵမ်းၼိုင်ႈ ၼႂ်း 12 ပီႁဝ်းၶႃႈ။ ၵမ်းလိုၼ်းသုတ်းၵေႃႈ ႁဝ်းၶႃႈၶႂ်ႈယိၼ်းၸူမ်းၶွပ်ႈၸႂ်ထိုင် ၽူႈတႅမ်ႈပၼ်ဝွၵ်း ပၼ်သတိ လႄႈ ပၼ်ႁႅင်းၸုမ်းသိုဝ်ႇႁႅင်းၼုမ်ႇႁဝ်းၶႃႈ တႃႇႁႂ်ႈၶတ်းၸႂ်ႁဵတ်းၵၢၼ်ၵႂႃႇမိူဝ်းၼႃႈ ၸိူဝ်းၼၼ်ႉၶႃႈ။